ပုၼ်ႈတႃႇသုၼ်ႈမွၵ်ႇတေႁၢင်ႈလီၼႆႉ ဢမ်ႇလူဝ်ႇႁႂ်ႈမီးမွၵ်ႇသီလဵဝ်။ ပုၼ်ႈတႃႇသုၼ်ႈမွၵ်ႇတေႁၢင်ႈလီလႆႈၼႆႉ မၼ်းလူဝ်ႇလႆႈမီးမွၵ်ႇလၢႆလၢႆသီၵွၼ်ႇ ၼႂ်းသုၼ်ႈမွၵ်ႇၼၼ်ႉ ၸင်ႇတေမီးတၢင်းႁၢင်ႈလီမႃးလႆႈ။ ယွၼ်ႉပိူဝ်ႈၼၼ် ပုၼ်ႈတႃႇၸၢတ်ႈပၢၼ်ႁဝ်းတေႁၢင်ႈလီ ပုၼ်ႈတႃႇၸၢတ်ႈပၢၼ်ႁဝ်းတေၶိုၼ်ႈယႂ်ႇၵေႃႈ ဢမ်ႇတၢပ်ႈလူဝ်ႇလႆႈၸၢတ်ႈပၢၼ်ႁဝ်းၼႆႉ ၵႂႃႇမိူၼ်ၵူၼ်းတၢင်ႇၵေႃႉ ၵႂႃႇမိူၼ်သထေးလူင် ၵႂႃႇမိူၼ်ၵူၼ်းၵတ်ႉၶႅၼ်ႇၶဝ်ၵွၼ်ႇ ၸၢတ်ႈပၢၼ်ႁဝ်းၸင်ႇတေႁၢင်ႈလီလႆႈမိူၼ်ၶဝ်။ ၸိုဝ်ႈတႄႉမၼ်းယဝ်ႉ ၸၢတ်ႈပၢၼ်ႁဝ်းၶႃႈၼိုင်ႈဢၼ်ၼႆႉ ဢမ်ႇတၢပ်ႈလူဝ်ႇလႆႈၵႂႃႇမိူၼ်ပိူၼ်ႈ ၵူၺ်းၵႃႈယူႇတီႈတၢင်းၶတ်းၸႂ်ႁဝ်း။ ႁဝ်းမီးတၢင်းၶတ်းၸႂ်ၵႃႈႁိုဝ်ၵေႃႈ ႁဝ်းႁဵတ်းၵႃႈၼၼ်ႉ။ သင်ၸိူဝ်ႉဝႃႈ ႁဝ်းသမ်ႉဢမ်ႇၶတ်းၸႂ် ၵုမ်ႇၵႂႃႇတႅၵ်ႈၼိူင်းၵၼ်တင်းၸၢတ်ႈပၢၼ်ပိူၼ်ႈၵူၺ်း ပေႃးၼႆ မၼ်းၸၢင်ႈတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၼႆႉ တူၵ်းတႅမ်ႇ လႄႈ ဢမ်ႇမီးၵႃႈၶၼ်ၵႂႃႇ။ ယွၼ်ႉပိူဝ်ႈၼၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမီးႁူဝ်ၶေႃႈဢပုမ်ႇဢၼ်ၼိုင်ႈ မီးၸိုဝ်ႈဝႃႈ ယႃႇပေဢဝ်တူဝ်ၸဝ်ႈၵဝ်ႇ ၵႂႃႇတႅၵ်ႈၼိူင်းၵၼ်တင်းၽႂ်ၼႆ။ ႁူဝ်ၶေႃႈၼႆႉတႄႉၵေႃႈ မၼ်းတေပဵၼ်ဢပုမ်ႇၵႃႈလမ်လႄႈတင်းမုၼ်ၸဝ်ႈပႃးၼိုင်ႈ။ မိူဝ်ႈၼၼ်ႉၼၼ်ႉ တီႈၼႂ်းပႃႇထိူၼ်ႇလူင်တီႈၼိုင်ႈ မီးၵႃလမ်တူဝ်ၼိုင်ႈ ယူႇဝႆႉႁိမ်းၵျွင်းၸဝ်ႈလႁၢၼ်းပႃးၼိုင်ႈၼႆ။ ၵႃလမ်တူဝ်ၼႆႉ မီးဝၼ်းၼိုင်ႈ မၼ်းတူၺ်းၶိုၼ်ႈၵႂႃႇၼိူဝ်တွင်ႉၾႃႉသေ လႆႈႁၼ်ၼူၵ်ႉႁုင်ႉလူင်တူဝ်ၼိုင်ႈ မိၼ်ၽၢႆႉလတ်းလူမ်းၵႂႃႇၼိူဝ်ၵၢင်ႁၢဝ်ၼၼ်ႉ ႁၢင်ႈလီမိူၼ်ၼင်ႇမွၵ်ႇၵုမ်ႇၼၼ်ႉလႄႈ မၼ်းၸင်ႇဝူၼ်ႉဝႃႈ ႁဵတ်းသင်လႄႈ ႁဝ်းၼႆႉ ဢမ်ႇၵတ်ႉၶႅၼ်ႇ ဢမ်ႇဝိၼ်သုင် ဢမ်ႇႁၢင်ႈလီလႆႈမိူၼ်ၼင်ႇၶဝ်ၽွင်ႈၼေႃႈ။ ၼႂ်းၵမ်းၼၼ်ႉ မၼ်းဝူၼ်ႉၼႂ်းၸႂ်မၼ်းၸိူင်ႉၼင်ႇၼၼ်။ ႁၢၼ်ႉတႄႇဢဝ်ၼၼ်ႉမႃး ၵႃလမ်ၼႆႉၵေႃႈ ၶိုၼ်းထၢင်ႇလဵၵ်ႉတူဝ် ၼိူဝ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ ဢဝ်ၵႃႈၶၼ်တူဝ်ၸဝ်ႈၵဝ်ႇၼႆႉ ယုပ်ႈယွမ်းၵႂႃႇ။ ၵႃလမ်တူဝ်ၼႆႉ ႁဵတ်းၼၼ်ၵႂႃႇ ယူႇၵႂႃႇၵေႃႈ ဢမ်ႇမီးတၢင်းသိူဝ်း ႁိုင်ႁိုင်ၼၢၼ်းၼၢၼ်း ႁဵတ်းၼၼ်မႃးလႄႈ ငဝ်ႁႅင်းၼႃႇလႄႈ ထိုင်မႃးဝၼ်းၼိုင်ႈၼႆ မၼ်းဝိၼ်မႃး မႃးၸပ်းတီႈႁိမ်းၸဝ်ႈလႁၢၼ်း မႃးၸပ်းတီႈႁိမ်းၵျွင်းၸဝ်ႈလႁၢၼ်းၼၼ်ႉ။ ၵမ်းၼၼ်ႉ ၸဝ်ႈလႁၢၼ်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈတိုၵ်ႉၼင်ႈသမႃႇထိယူႇတႂ်ႈတူၼ်ႈမႆႉၼၼ်ႉသေလႄႈ မၼ်းၸဝ်ႈၸင်ႇၵိုင်ႉၵၢင်ႉမိုၼ်းတႃၶိုၼ်ႈမႃးသေ လႆႈမႃးႁၼ်မႅၼ်ႈၵႃလမ်တူဝ်ၼိုင်ႈ ဢၼ်တိုၵ်ႉၸပ်းယူႇၼိူဝ်ၵိင်ႇမႆႉႁိမ်းမၼ်းၼၼ်ႉ။ ၼႂ်းသၢႆတႃၸဝ်ႈလႁၢၼ်းပႃးၼၼ်ႉၵေႃႈ မီးဝႆႉမဵတ်ႉတႃႇ လွင်ႈဢီးလူတီႈၼိူဝ်ၵႃလမ်ၼၼ်ႉတႄႉတႄႉၼႆ။ မၼ်းတူၺ်းၼႃႈၵႃလမ်ၼၼ်ႉသေလႄႈ မိူၼ်ၼင်ႇႁၢင်ႈႁူႉတၢင်းဝူၼ်ႉၵႃလမ်ၼၼ်ႉတင်းမူတ်း။ ၵမ်းၼၼ်ႉ ၸဝ်ႈလႁၢၼ်းၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈၼႆ ၵႃလမ်ဢိူၺ်း လွင်ႈမိၼ်သုင်ၼႆႉ ဢမ်ႇၸႂ်ႈဝႃႈၸၢတ်ႈပၢၼ်ႁဝ်းလီၼႃႇ လႄႈ လွင်ႈမိၼ်တႅမ်ႇၵေႃႈ ဢမ်ႇပွင်ႇဝႃႈၸၢတ်ႈပၢၼ်ႁဝ်းၼႆႉတူၵ်းတႅမ်ႇၼႆ။ ၵမ်းၼၼ်ႉ ၵႃလမ်ၼၼ်ႉၵေႃႈ လႆႈယိၼ်းၶေႃႈၵႂၢမ်းမုၼ်ၸဝ်ႈၼၼ်ႉသေ မၼ်းၸင်ႇဝိၼ်မႃးၸူးသေယဝ်ႉ မႃးၸုၵ်းယူႇႁိမ်းမုၼ်ၸဝ်ႈၼၼ်ႉလႄႈ မုၼ်ၸဝ်ႈၼၼ်ႉၵေႃႈ ၸင်ႇၶိုၼ်းသပ်းလႅင်းၼႄဝႃႈ ၼူၵ်ႉႁုင်ႉၼႆႉ ပႅတ်ႉသမ်ႉဝႃႈတေမိၼ်သုင်လႆႈသေတႃႉၵေႃႈ မၼ်းၵေႃႈယင်းလႆႈပိုင်ႈႁႅင်းလူမ်းယူႇလူး။ မႂ်းသမ်ႉ ပႅတ်ႉသမ်ႉဝႃႈမိၼ်တႅမ်ႇၵေႃႈ ဢမ်ႇပွင်ႇဝႃႈၸၢတ်ႈပၢၼ်ၵႃႈၶၼ်မႂ်းတူၵ်းတႅမ်ႇၵႂႃႇ။ မႂ်းယင်းၵျႃႉလိူဝ်သေၼူၵ်ႉႁုင်ႉၼၼ်ႉၵွၼ်ႇ။ မႂ်းလႆႈမိၼ်ယူႇတီႈၼိူဝ်ၽႅၼ်ႇလိၼ်ၼႆႉသေလႄႈ လႆႈႁၼ်တၢင်းႁၢင်ႈလီလေႃးၵ လႆႈႁၼ်သၽႃႇဝလေႃးၵ လႆႈႁၼ်ပိူင်ပဵၼ်လေႃးၵ ဢၼ်မီးယူႇသိုဝ်ႈၼႃႈတၼ်းတႃမႂ်းၼႆႉ လီလိူဝ်သေၼူၵ်ႉႁုင်ႉဢၼ်မိၼ်ယူႇၼိူဝ်ၵၢင်ႁၢဝ်ၼၼ်ႉၵွၼ်ႇ။ ၸဝ်ႈလႁၢၼ်းၼၼ်ႉၵေႃႈ ၸင်ႇၶိုၼ်းသိုပ်ႇဝႃႈထႅင်ႈဝႃႈ ၸၢတ်ႈပၢၼ်ဢၼ်ၼိုင်ႈလႄႈဢၼ်ၼိုင်ႈၼႆႉ မၼ်းမီးပုၼ်ႈၽွၼ်းလႄႈ ၵႃႈၶၼ်ႁင်းၽႂ်ႁင်းမၼ်းယဝ်ႉ။ ဢမ်ႇၸႂ်ႈလႄႈဝႃႈ ႁဝ်းၵႂႃႇမိူၼ်ပိူၼ်ႈၵွၼ်ႇ ႁဝ်းၸင်ႇတေမီးၵႃႈၶၼ်၊ ႁဝ်းပဵၼ်တူဝ်ၸဝ်ႈၵဝ်ႇယဝ်ႉ ႁဝ်းဢမ်ႇမီးၵႃႈၶၼ်ၼႆၼၼ်ႉ မၼ်းပႆႇၸႂ်ႈၼႆ။ ၵမ်းၼၼ်ႉ ၵႃလမ်ၼၼ်ႉၵေႃႈ ၸင်ႇပွင်ႇၸႂ်ၵႂႃႇသေ ၸင်ႇဝူၼ်ႉၼႂ်းၸႂ်မၼ်းဝႃႈ ဢေႃႈ ပုၼ်ႈတႃႇၵဝ်တေၵတ်ႉၶႅၼ်ႇလႆႈၼႆႉ ၵဝ်ဢမ်ႇတၢပ်ႈလူဝ်ႇလႆႈမိူၼ်ၼူၵ်ႉႁုင်ႉ၊ ၵူၺ်းၵႃႈ ၵဝ်လူဝ်ႇပဵၼ်တူဝ်ၵဝ်ႁႂ်ႈတဵမ်ထူၼ်ႈၵူၺ်းၼႆ။ တႄႇဢဝ်ၼၼ်ႉမႃး ၵႃလမ်တူဝ်ၼႆႉၵေႃႈ ဢမ်ႇဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းၵၼ်တင်းၽႂ်၊ ဢမ်ႇတူၺ်း ဢမ်ႇထၢင်ႇလဵၵ်ႉၼိူဝ်တူဝ်ၸဝ်ႈၵဝ်ႇၶိုၼ်းသေယဝ်ႉ မၼ်းၵေႃႈလႆႈၸႂ်ႉၸၢတ်ႈပၢၼ်ၵႂႃႇၵျေႃႇၵျေႃႇသိူဝ်းသိူဝ်း တီႈၼႂ်းပႃႇထိူၼ်ႇၼၼ်ႉယူႇယဝ်ႉ။ တႄႇဢဝ်ၼၼ်ႉမႃးၼႆႉ ၵႃလမ်ၼၼ်ႉၵေႃႈၼႆႉ ဢမ်ႇဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းၵၼ်တင်းပိူၼ်ႈ၊ ဢမ်ႇထၢင်ႇလဵၵ်ႉၶိုၼ်းၼိူဝ်တူဝ်ၸဝ်ႈၵဝ်ႇသေယဝ်ႉ မၼ်းၵေႃႈၸင်ႇလႆႈၸႂ်ႉၸၢတ်ႈပၢၼ်ၵျေႃႇၵျေႃႇသိူဝ်းသိူဝ်း မိူၼ်ၸိူင်ႉၼင်ႇၸဝ်ႈလႁၢၼ်း ဢၼ်မီးယူႇတီႈၵျွင်းၼၼ်ႉယူႇယဝ်ႉ။ ၼႂ်းဢပုမ်ႇမိူဝ်ႈၼႆႉတႄႉၵေႃႈ တေလၢတ်ႈၼႄလွင်ႈ ၵၢၼ်တီႈႁဝ်းဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းၵၼ်တင်းပိူၼ်ႈၼႆႉ မၼ်းတေႁဵတ်းႁႂ်ႈၸၢတ်ႈပၢၼ်ၸဝ်ႈၵဝ်ႇ ၵဝ်ႇသဝ်ႈဝဝ်းမွင်မႃး တေဢမ်ႇႁၼ်သဵၼ်ႈတၢင်းဢွၵ်ႇ ပုၼ်ႈတႃႇၸၢတ်ႈပၢၼ်ၸဝ်ႈၵဝ်ႇ။ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇၵုမ်ႇၵႂႃႇႁၼ်ထိုင်ထၢင်ႇယႂ်ႇ ၼိူဝ်ၸၢတ်ႈပၢၼ်ပိူၼ်ႈဢၼ်ႁၢင်ႈလီၼၼ်ႉၵူၺ်း။ ပိူၼ်ႈမၢင်ၵေႃႉၼႆႉ ပႅတ်ႉသမ်ႉဝႃႈ ၶဝ်တေႁၢင်ႈလီၵတ်ႉၶႅၼ်ႇ မၢၵ်ႈမီးလႆႈတၢၼ်ႇႁိုဝ်ၵေႃႈ ဢမ်ႇၸႂ်ႈလႄႈဝႃႈ ၶဝ်ဢမ်ႇယၢမ်ႈထူပ်းတၢင်းတုၵ်ႉၶ ဢမ်ႇယၢမ်ႈထူပ်းတၢင်းယၢပ်ႇမႃး။ ၶဝ်ၵေႃႈလႆႈပိုင်ႈဢိင်တၢင်းၶတ်းၸႂ်လႄႈ လႆႈၶၢမ်ႈပူၼ်ႉတၢင်းယၢပ်ႇ လွင်ႈပၼ်ႁႃမႃးတင်းၼမ်ၵွၼ်ႇ ၶဝ်ၸင်ႇပဵၼ်မႃးလႆႈ ဢၼ်ၶဝ်ပဵၼ်ယူႇယၢမ်းမိူဝ်ႈလဵဝ်ၼႆႉ။ ၵူၺ်းႁဝ်းသမ်ႉတေၵႂႃႇတူၺ်းဢဝ် ၼႂ်းဢၼ်ၶဝ်ပဵၼ်ယူႇမိူဝ်ႈလဵဝ်ၼႆႉၵူၺ်းသေ ဢမ်ႇတူၺ်းၵႂႃႇပႃးဝႃႈ ၶဝ်လႆႈၶၢမ်ႈပူၼ်ႉဢီႈသင်မႃးလၢႆလၢႆၼၼ်ႉၼႆၵေႃႈ ပႆႇသင်ထုၵ်ႇ။ ယွၼ်ႉပိူဝ်ႈဝႃႈ ၸၢတ်ႈပၢၼ်ၵူၼ်းႁဝ်းၵူႈၵေႃႉၼႆႉ ဢမ်ႇလႆႈမႃးငၢႆႈငၢႆႈ ဢမ်ႇၵိူတ်ႇမႃးယဝ်ႉ ဢမ်ႇလႆႈပဵၼ်သထေးၵမ်းလဵဝ်။ ယွၼ်ႉပိူဝ်ႈဝႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ တိုၼ်းတေလႆႈမီးလွင်ႈတေႃႇသူႈ လွင်ႈၶဵင်ႇတႃႉ ႁင်းၽႂ်ႁင်းမၼ်း။ ဢမ်ႇလိူဝ်သေ ၽြႃးပဵၼ်ၸဝ်ႈႁဝ်း မိူဝ်ႈမၼ်းၸဝ်ႈပႆႇပဵၼ်ၽြႃးၼၼ်ႉ မၼ်းၸဝ်ႈယင်းတိုၵ်ႉပဵၼ်ဢလွင်းၼၼ်ႉ မၼ်းၸဝ်ႈၵေႃႈ လႆႈၶတ်းၸႂ်ၵျၢင်ႉၵမ်တြႃးမႃး ၶၢဝ်းတၢင်းလၢႆပီ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ ၼပ်ႉဢၢၼ်ႇသမ်ႉပေႃးဢမ်ႇထုၵ်ႇ ဢမ်ႇသုတ်းဢမ်ႇသဵင်ႈလႆႈၼႆ။ ပေႃးဝႃႈ ၸၢတ်ႈပၢၼ်ၵူၼ်းႁဝ်း ၼိုင်ႈၵေႃႉၵေႃႈ ႁဝ်းၶႃႈလူဝ်ႇလႆႈမီးတၢင်းၶတ်းၸႂ် လူဝ်ႇမေႃႁၢၼ်ႉၸႂ်ၸွမ်း ဢၼ်ၸဝ်ႈၵဝ်ႇမီး လႄႈ လူဝ်ႇမေႃဢဝ်တိုဝ်ႉတၢင်းလီ ဢၼ်မႃးႁွတ်ႈတီႈၸဝ်ႈၵဝ်ႇ။ ယႃႇပေၶႂ်ႈလႆႈတိုဝ်ႉတၢင်းလီတီႈပိူၼ်ႈ ယႃႇပေၵႂႃႇမုင်ႈတူၺ်းၸၢတ်ႈပၢၼ်ပိူၼ်ႈ ယဝ်ႉဢဝ်မႃးပဵၼ်ႁႅင်းၸႂ်တူၵ်း။ ႁဝ်းလူဝ်ႇမေႃတူၺ်းဝႃႈ ၸၢတ်ႈပၢၼ်ပိူၼ်ႈ လႆႈၶၢမ်ႈပူၼ်ႉဢီႈသင်မႃးလၢႆလၢႆၵွၼ်ႇ ပိူၼ်ႈၸင်ႇမႃးထိုင်ဝၼ်းမိူဝ်ႈၼႆႉလႆႈ။ လွင်ႈတႅၵ်ႈၼိူင်းၼႆႉ မၼ်းႁဵတ်းႁႂ်ႈႁဝ်းလိုမ်းပႅတ်ႈၵႃႈၶၼ်တူဝ်ၸဝ်ႈၵဝ်ႇ။ ယွၼ်ႉပိူဝ်ႈဝႃႈ ႁဝ်းၵုမ်ႇတူၺ်းၸၢတ်ႈပၢၼ်ပိူၼ်ႈၵူၺ်း ၵူၺ်းလိုမ်းတူၺ်းၶိုၼ်း ၸၢတ်ႈပၢၼ်ၸဝ်ႈၵဝ်ႇ ၵႃႈၶၼ်တူဝ်ၸဝ်ႈၵဝ်ႇ။ ၼႂ်းလေႃးၵလူင်ၼႆႉ ပုၼ်ႈတႃႇတေႁၢင်ႈလီမႃးလႆႈၼၼ်ႉ ဢမ်ႇၸႂ်ႈတေလႆႈမီးတူၼ်ႈမႆႉသီၶဵဝ်ဢၼ်လဵဝ်လၢႆလၢႆၵူၺ်း၊ ဢမ်ႇၸႂ်ႈတေလႆႈမီးမွၵ်ႇလူင်လဵဝ်သီလဵဝ်သေ ၵီႈယူႇတီႈၼႂ်းသူၼ်ၼၼ်ႉၵူၺ်း။ မၼ်းလူဝ်ႇလႆႈမီးတူၼ်ႈမႆႉလၢႆလၢႆမဵဝ်း မွၵ်ႇလၢႆလၢႆသီၵွၼ်ႇ မၼ်းၸင်ႇတေႁၢင်ႈလီလႆႈ။ မိူၼ်ၼင်ႇၶူဝ်းၼုင်ႈႁဝ်းၶႃႈၵေႃႈ မိူၼ်ၼၼ်ယဝ်ႉ။ ပေႃးဝႃႈႁဝ်းၶႃႈၼုင်ႈသီၵဝ်ႇသီလဵဝ်ယူႇ ပေႃးၼႆ မၼ်းၵေႃႈတေဢမ်ႇတူၺ်းႁၢင်ႈလီတႃလႆႈ။ မၼ်းၵေႃႈၵႃႈတေလႆႈဢဝ်လၢႆလၢႆသီမႃးႁူမ်ႈၵၼ်သေလႄႈ ၸင်ႇႁၢင်ႈလီလႆႈ။ မိူၼ်ၼင်ႇၵူၼ်းႁဵတ်းႁၢင်ႈႁဵတ်းၽၢင်ၵေႃႈ ဢမ်ႇၸႂ်ႈလႄႈဝႃႈ လႆႈၸႂ်ႉၶိူင်ႈမဵဝ်းလဵဝ်သေလႄႈ ၸင်ႇႁၢင်ႈလီမႃး၊ မၼ်းၵေႃႈလႆႈၸႂ်ႉၶိူင်ႈလၢႆလၢႆမဵဝ်းသေ ၸင်ႇႁၢင်ႈလီမႃးလႆႈၼၼ်ႉယဝ်ႉ။ ၸၢတ်ႈပၢၼ်ႁဝ်းၶႃႈၵေႃႈ မိူၼ်ၼၼ်ယဝ်ႉ။ ဢမ်ႇၸႂ်ႈဝႃႈ ႁဝ်းၶႃႈတေလႆႈမိူၼ်ပိူၼ်ႈဢၼ်လဵဝ်ၵူၺ်းၵွၼ်ႇ ၸင်ႇတေပဵၼ်ၵူၼ်းၶိုၼ်ႈယႂ်ႇ ၸင်ႇတေပဵၼ်ၵူၼ်းမီးၵႃႈမီးၶၼ် ၸင်ႇတေပဵၼ်ၵူၼ်းမီးၽဝၸၢတ်ႈပၢၼ်ၸၼ်ႉသုင်လႆႈ။ ႁဝ်းၶႃႈၵေႃႈ မီးတိုဝ်ႉတၢင်းလီ ပုၼ်ႈတႃႇတူဝ်ႁဝ်း၊ ႁဝ်းၶႃႈၵေႃႈ ယူႇလႆႈ။ ၼႂ်းၵမ်းလိုၼ်းသုတ်းတႄႉၵေႃႈ ဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေသုတ်းၵႂႃႇတီႈၼႆႈယဝ်ႉလႄႈၼႆ။ သင်ၸိူဝ်ႉလႆႈၸႂ်ဝီႇတီႇဢူဝ်ႇၼႆႉယူႇ ပေႃးဝႃႈၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ၾေႃးလူဝ်းဝႆႉပၼ် ယူႇထုပ်ႉ ၾဵတ်ႉပုၵ်ႉ လႄႈ တိၵ်ႉတွၵ်ႉ ဢၼ်ၼႆႉသေၵမ်း။ ယွၼ်ႉပိူဝ်ႈၼၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေယဝ်ႉၵႂႃႇတီႈၼႆႈသေလႄႈၼႆ ၸင်ႇၵွႆႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်မႂ်ႇ ဢၼ်တေမႃးထႅင်ႈၶႃႈ။ မႂ်ႇသုင်တင်းသဵင်ႈ။